မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်း။ ၸွမ်းၼင်ႇ ၸၢႆးၶမ်း လွႆသိူဝ် လႆႈထူဝ်းမႃးလၢတ်ႈဝႃႈ ႁဝ်းၶႃႈၼႆႉ ႁဵတ်းၵေႃႇသၢင်ႈ ႁဵတ်းၽူႈႁပ်ႉမဝ် ႁဝ်းၶႃႈ ၶႂ်ႈလႆႈၼမ်ႇပၢတ်ႈၽူင်း မၢႆၽူင်း ဢၼ်မီးဢမ်ႇၼၢတ်ႈ ႁႂ်ႈလုၵ်ႈၼွင်ႉ ႁဵတ်းၵၢၼ်လႆႈလီ။ ပေႃးႁဝ်းလၢတ်ႈသင်ၵေႃႈ ႁႂ်ႈၶဝ်ႁဵတ်းၸွမ်းၼင်ႇၵႂၢမ်းသင်ႇႁဝ်းၵူႈမဵဝ်း။ ႁဝ်းပဵၼ်ၽူႈႁပ်ႉမဝ် မၢင်ပွၵ်ႈႁဝ်းဢမ်ႇလႆႈၵႂႃႇၸႂ်းငၢၼ်း ႁဝ်းဢမ်ႇလႆႈၵႂႃႇၸႂ်းၵၢၼ်။ မၢင်ပွၵ်ႈႁဝ်းၵေႃႈယူႇၵႃႈႁိူၼ်း မၢင်ပွၵ်ႈႁဵတ်းၵၢၼ်တၢင်ႇမဵဝ်း။ ပေႃးဢမ်ႇလႆႈၵႂႃႇထိင်းၶဝ် ၶဝ်သမ်ႉၼင်ႈတင်းဝၼ်းတင်းဝၼ်း ႁဵတ်းၵၢၼ်ဢိတ်းႁေ လဵၼ်ႈလၢႆၼမ်ၼမ်ႁဵတ်းၼႆ ႁဝ်းၶႃႈသမ်ႉလႆႈၸၢႆႇႁႅင်း တဵမ်တဵမ်ၼႆႉ။ ဢၼ်ၸိူင်ႉၼႆ ၸိူင်ႉပီႈၸၢႆးၶမ်း လွႆသိူဝ် ထူဝ်းမႃးၼႆႉ ၶႂ်ႈလႆႈၼမ်ႇပၢတ်ႈၽူင်း တီႈမီးဢမ်ႇၼၢတ်ႈ လႄႈၵေႃႈမီးငိုၼ်းၼႃႇ။ မိူဝ်ႈၼႆႉၼႆႉ ၸမ်ဝႆႉၶႃႈၼေႃႈ။ ၸိူဝ်းဢၼ်ပေႃႈမႄႈပီႈၼွင်ႉၶဝ် ၶႂ်ႈလႆႈၼမ်ႇပၢတ်ႈၽူင်း ၶႂ်ႈလႆႈမၢႆၽူင်းဢၼ်မီးဢမ်ႇၼၢတ်ႈ မၼ်းၸင်ႇဝႃႈ မီးလုၵ်ႈၼွင်ႉ ႁႂ်ႈလုၵ်ႈၼွင်ႉထွမ်ႇၵႂၢမ်း လၢတ်ႈသင်ၵေႃႈ ႁႂ်ႈလုၵ်ႈၼွင်ႉတွင်းၵႂၢမ်းသင်ႇ ႁဵတ်းၸွမ်းတဵမ်တဵမ်ထူၼ်ႈထူၼ်ႈ။ ႁဝ်းဢမ်ႇယူႇၵေႃႈ ၶဝ်ၼပ်ႉထိုဝ်ႁဝ်းမိူၼ်ႁဝ်းယူႇ၊ ႁဝ်းၵႂႃႇၵၢၼ်ႁဝ်း ၶဝ်ၵေႃႈႁဵတ်းၵၢၼ်ႁဝ်းပၼ်ယူႇ။ လုၵ်ႈၼွင်ႉႁၵ်ႉ လုၵ်ႈၼွင်ႉယူႇသေၼပ်ႉထိုဝ် ဢၼ်ၼႆႉ ၼမ်ႇပၢတ်ႈၽူင်း မီးဢမ်ႇၼၢတ်ႈၼေႃႈ။ ၸိူဝ်းဢၼ်ၸၢႆးၶမ်း လွႆသိူဝ်ၶဝ် ၶဝ်ႁဵတ်းၵေႃႇသၢင်ႈ ႁႂ်ႈၵုမ်းၵူၼ်းလႆႈလီလီၼႃႇ။ ၼမ်ႇပၢတ်ႈၽူင်းၸိူဝ်းၼႆႉၶႃႈ ပေႃးၸႂ်ႉ ၼမ်ႇပၢတ်ႈၽူင်းၸိူဝ်းၼႆႉ မီးငိုၼ်းမီးၶမ်းၼမ် မီးငိုၼ်းမီးၶမ်းၼမ် လႄႈၵေႃႈမီးဢမ်ႇၼၢတ်ႈ လၢတ်ႈသင်ၵေႃႈပိူၼ်ႈထွမ်ႇ ၸႂ်ႉသင်ၵေႃႈပိူၼ်ႈႁဵတ်းၶႃႈၼေႃႈ။ တီႈဝႃႈ ၼမ်ႇပၢတ်ႈၽူင်းမီးငိုၼ်းၼမ်ၼႆႉ ပေႃးဝႃႈ ပႅတ်ႇၼႆႉ ပွင်ႇဝႃႈသထေးၼေႃႈ၊ ပႅတ်ႇၼႆႉ ပွင်ႇဝႃႈသထေး၊ ၸဵတ်းၼႆႉ ပွင်ႇဝႃႈၵႆႉ။ တင်းၸဵတ်းတင်းပႅတ်ႇ သွင်တူဝ်ၼႆႉ ပေႃးမႃးပွင်ၵၼ်ယဝ်ႉ မီးဢမ်ႇၼၢတ်ႈ မီးပႃႇရမီႇ မီးငိုၼ်းမီးၶမ်းၼႃႇ။ 78 87 ပေႃးယူႇၸပ်းၵၼ်ၼႆႉ မီးဢမ်ႇၼၢတ်ႈ မီးဢမ်ႇၼၢတ်ႈ မီးပႃႇရမီႇ မီးငိုၼ်းမီးၶမ်း။ ၵူၼ်းႁဵတ်းၵၢၼ်မိူင်း ၵူၼ်းႁႃငိုၼ်း ၵူၼ်းႁဵတ်းလၵ်ႉသမႃး ႁူဝ်ၼႃႈလၵ်ႉသမႃးၼႃႇ ၸုမ်းၵေႃႇသၢင်ႈ ႁူဝ်ၼႃႈၵေႃႇသၢင်ႈ ပဵၼ်ပေႃႈလဵင်ႉပိူၼ်ႈ ပဵၼ်ႁူဝ်ၼႃႈပိူၼ်ႈ ပဵၼ်ၽူႈၼမ်းပိူၼ်ႈ ပဵၼ်ၽူႈဢွၼ်ႁူဝ်ပိူၼ်ႈၼႃႇ ၸႂ်ႉၼမ်ႇပၢတ်ႈၽူင်းၸိူဝ်းၼႆႉ လီတႄႉတႄႉၶႃႈ။ တေႁဵတ်းႁႂ်ႈသူၸဝ်ႈမီးဢမ်ႇၼၢတ်ႈ ၵႂႃႇလႂ်ၵေႃႈမီးၵူၼ်းယုၵ်ႉမိုဝ်းဝႆႈ ယူႇသေၼပ်ႉထိုဝ်သူၸဝ်ႈၼႃႇ။ ၵူၺ်းၵႃႈ ၼမ်ႇပၢတ်ႈၽူင်းၵူႈၵေႃႉ မၢႆၽူင်းၵူႈၵေႃႉ သုၼ်ႁႂ်ႈမီးတူဝ်လဵဝ်ဝႆႉၶႃႈၼႃႇ။ သုၼ်ႁႂ်ႈမီးတူဝ်လဵဝ်ဝႆႉၼႃႇ။ လူဝ်ႇလႆႈမီးသုၼ်တူဝ်လဵဝ်ဝႆႉ။ ၼႂ်းမၢႆၽူင်းၼႆႉ ဢၼ်တီႈပိူၼ်ႈႁၢမ်ႈၸႂ်ႉၼႃႇ ႁၢမ်ႈၸႂ်ႉ ယႃႇပေၸႂ်ႉၼႃႇ ဢၼ်ၼႆႉႁၢမ်ႈၸႂ်ႉ။ 1221 ဢၼ်ၼႆႉၼႆႉ ပဵၼ်ၵူၼ်းယွင်ႇ။ ၵၢင်ၼႂ်လၢတ်ႈမဵဝ်းၼိုင်ႈ ၵၢင်ၶမ်ႈလၢတ်ႈမဵဝ်းၼိုင်ႈ မိူဝ်ႈၽုၵ်ႈလၢတ်ႈမဵဝ်းၼိုင်ႈ မိူဝ်ႈႁိုဝ်းလၢတ်ႈၼႆႉမဵဝ်းၼိုင်ႈၼႃႇ။ ဢမ်ႇတွင်းၵႂၢမ်းၸဝ်ႈၵဝ်ႇ လၢတ်ႈဢမ်ႇႁဵတ်းၸွမ်း ပဵၼ်ၵူၼ်းၸႂ်ၵႅပ်ႈ ပဵၼ်ၵူၼ်းၸႂ်ၵူတ်ႉ ပဵၼ်ၵူၼ်းဢမ်ႇႁူႉၵျေးၸူးပိူၼ်ႈၼႃႇ။ 1221 ၼႆႉ ပိူၼ်ႈၸင်း ၽႂ်ၵေႃႈၸင်းဢႃႉ ပိူၼ်ႈၸင်းၵူႈၵေႃႉ လုၵ်ႈလၢင်းၵေႃႈၸင်း လုၵ်ႈမေးၵေႃႈၸင်း တပႄးၵေႃႈၸင်း တႆးၵေႃႉၵေႃႈၸင်း ၵူၼ်းယူႇၸမ်ၵေႃႈၸင်း။ 1221 ၼႆႉ ယႃႇပေၸႂ်ႉၼေႃႈ ယႃႇပေႁႂ်ႈမီး ၼႂ်းမၢႆၽူင်းႁဝ်း ၼႂ်းၼမ်ႇပၢတ်ႈၽူင်းႁဝ်း 1221 ၼႆႉ ယႃႇပေမီးလႃးလႃးၼေႃႈ။ ယဝ်ႉၵေႃႈ 6776 ဢၼ်ၼႆႉတႄႉ ႁၢမ်ႈၼႃႇ ႁၢမ်ႈၸႂ်ႉ။ မၼ်းႁဵတ်းႁႂ်ႈမူၺ်ႉလူင် ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်းၼႃႇ။ မီးငိုၼ်းၵေႃႈသုမ်း မီးၶွပ်ႈၶူဝ်းၵေႃႈ လႆႈၽၢတ်ႇၵၼ် လႆႈပႅတ်ႈၵၼ် လႆႈတၢႆၽၢတ်ႇၵၼ် လႆႈယူႇၵေႃႉလႂ်တီႈၵေႃႉလႂ်တၢင်း။ မီးငိုၼ်းၶမ်းၵေႃႈသဵင်ႈၵႂႃႇ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ၶွပ်ႈၶူဝ်း ၼႃႈႁိူၼ်းလူႉလႅဝ်ၼႃႇ။ 6776 ၼႆႉ ပိူၼ်ႈဝႃႈမူၺ်ႉလူင်ၼႃႇ။ 1331 မၼ်းမီးလၢပ်ႈၼႃႇ ၸႂ်မႆႈၼႃႇ။ 3773 ပိူၼ်ႈဢမ်ႇႁၵ်ႉၼႃႇ ပိူၼ်ႈဢမ်ႇဢဵတ်းလူ ပိူၼ်ႈဢမ်ႇဢဵတ်းလူ ပိူၼ်ႈဢမ်ႇႁၵ်ႉၼႃႇ။ 3773 ၼႆႉ။ 1881 ၺႃးလႅၼ် ၺႃးပိူၼ်ႈပႅတ်ႉပိူၼ်ႈလႅၼ် ၺႃးပိူၼ်ႈမၢပ်ႇမႂ်ၼႃႇ။ ၸိူဝ်းၼႆႉၼႆႉ ပဵၼ်ၼမ်ႇပၢတ်ႈၽူင်းတီႈဢမ်ႇလီၶႃႈ ယႃႇပေၸႂ်ႉလႃးလႃးၼႃႇ။ ၵမ်းၼႆႉ ဢၼ်တီႈဢမ်ႇလီၼႆႉ လၢတ်ႈၵႂႃႇယဝ်ႉၼေႃႈ၊ လၢတ်ႈၵႂႃႇယဝ်ႉ။ ဢၼ်တီႈလီလီသမ်ႉ ၸွမ်းၼင်ႇပီႈၼွင်ႉထူဝ်းမႃးဝႃႈ ႁႂ်ႈမီးဢမ်းၼၢတ်ႈ ႁႂ်ႈမီးငိုၼ်းၼမ် ႁႂ်ႈလုၵ်ႈၼွင်ႉၼပ်ႉထိုဝ် လၢတ်ႈသင်ၵေႃႈ ႁႂ်ႈလုၵ်ႈၼွင်ႉတပႄးထွမ်ႇၵႂၢမ်း ႁႂ်ႈၵူၼ်းပႃႈတႂ်ႈထွမ်ႇၵႂၢမ်းၼႃႇ။ ၵူၼ်းႁဵတ်းၵၢၼ်ယႂ်ႇငၢၼ်းလူင်ၶဝ် ႁူဝ်ၼႃႈၶဝ် ၽူႈၼမ်းၶဝ် ၼၵ်ႉၵၢၼ်မိူင်းၶဝ် ၸဝ်ႈပၢႆးမိူင်းၶဝ် လႄႈ ၵူၼ်းတီႈပဵၼ်ႁူဝ်ၼႃႈပိူၼ်ႈတင်းလၢႆၼႆႉ ၸႂ်ႉၸိူင်ႉၼႆၶႃႈၼႃႇ။ ၼမ်ႇပၢတ်ႈၽူင်း ၸႂ်ႉၸိူင်ႉၼႆၶႃႈ။ ၸိူင်ႉၼႆၶႃႈ။ 878 828 789 7899 789 87895 289 8289 ၼႃႇၶႃႈ။ ပေႃးၸႂ်ႉၸိူင်ႉၼႆလႄႈ မီးဢမ်းၼၢတ်ႈ မီးငိုၼ်းမီးၶမ်း မီးလုၵ်ႈၼွင်ႉတပႄး သိုဝ်ႉၸိူင်ႉၼႆၶႃႈ။ လၢႆးသိုဝ်ႉ လၢႆးသိုဝ်ႉ တေသိုဝ်ႉၸိူင်ႉၼႆ။ ဢၼ်ၼႆႉ လီတႄႉတႄႉၶႃႈၼႆႉ။ 089 ၼႃႇ 089 63 တေႃႇၵႂႃႇတူဝ်လီလီၼေႃႈ။ လႄႈၵေႃႈ တူဝ်တၢင်းၼႃႈသုတ်းၼႆႉ မီးတူဝ် 5၊ 5 ၼႆႉ ပွင်ႇဝႃႈ မီးသတိၼေႃႈ။ လႄႈၵေႃႈ 094 789 လႄႈၵေႃႈ တူဝ်လီလီ တူဝ်လီလီ လူင်းၵႂႃႇ တူဝ်ပၢႆၼၼ်ႉ တူဝ် 5 ၼေႃႈ။ လႄႈၵေႃႈ 098 789 65 ၼႃႇ၊ 65 ၵေႃႈလႆႈ 56 ၵေႃႈလႆႈၼႃႇ။ လႄႈၵေႃႈ 095 639 ၼႃႇ၊ 639 တေႃႇၵႂႃႇ ပၢႆႁႂ်ႈပဵၼ် 5 ၼေႃႈ။ လႄႈၵေႃႈ 093 645 9 လူင်းထၢႆႉလူၺ်ႈ 5 ၼႃႇ။ ပၢႆၼႆႉ 5 ၼႆႉ ပွင်ႇဝႃႈ မီးသတိ။ 5 ၵေႃႈလႆႈ 15 ၵေႃႈလႆႈ 61 ၵေႃႈလႆႈ 41 ၵေႃႈလႆႈ 1551 ၵေႃႈလႆႈ 61 16 ၵေႃႈလႆႈ 41 15 ၵေႃႈလႆႈ 45 54 ၵေႃႈလႆႈ ၸိူင်ႉၼႆၼႆႉ။ ဢၼ်ၼႆႉ ပွင်ႇဝႃႈ မၢႆၽူင်းလီၶႃႈၼႃႇ။ မၢႆၽူင်းလီၵေႃႈ 089 639 ၼႃႇ။ တီႈတူဝ်ပၢႆႁႂ်ႈပဵၼ်တူဝ် 5၊ 094 789 ပၢႆႁႂ်ႈပဵၼ်တူဝ် 5၊ 098 789 ပၢႆႁႂ်ႈပဵၼ်တူဝ် 5၊ 095 569 ပၢႆႁႂ်ႈပဵၼ်တူဝ် 5 ၼေႃႈ။ 093 6459 ၼႃႇ ပၢႆႁႂ်ႈပဵၼ်တူဝ် 5။ 5 ၼႆႉ ငိုၼ်းႁူဝ်ႈ ပေႃးလႆႈမႃးၵေႃႈ ငိုၼ်းယူႇ ၵဵပ်းငိုၼ်းယူႇ ၸူႉငိုၼ်းလႆႈၼႃႇ ၸူႉငိုၼ်းလႆႈ ႁွမ်ငိုၼ်းလႆႈ။ ပၢႆႁႂ်ႈမီး 1551 1661 1441 ၼႃႇ။ ပေႃးပၢႆမီးၸိူင်ႉၼႆၼႆႉ ပွင်ႇဝႃႈ မီးသတိ မီးသတိ။ ၼမ်ႇပၢတ်ႈၽူင်း မၢႆၽူင်းၼႆႉ တူဝ်ပၢႆမၼ်း လမ်ႇလွင်ႈ တူဝ် 5 ၼႃႇ 95 59 65 56 61 16 1441 1551 ၼႆႉ တူဝ်ပၢႆၼႆႉ ပေႃးဝႆႉၸိူင်ႉၼႆၼႆႉ လီႁႂ်ႈမီးသတိၼႃႇ။ 1441 ၼႆႉ ပွင်ႇဝႃႈ မီးၵူၼ်းၸွႆႈထႅမ် ၵူၼ်းလူင်ႁၵ်ႉ ယွၼ်းသင်ၵေႃႈလႆႈၼႃႇ။ 1551 မီးပိၺ်ႇၺႃႇ မီးၸႂ်ၽဵင်ႇပဵင်း ၸႂ်တြႃး။ 1661 မေႃဝၢင်းၽႅၼ် မေႃဝၢင်းၽႅၼ် ၽဝၸဝ်ႈၵဝ်ႇ မေႃၸူႉငိုၼ်း ႁွမ်ငိုၼ်းၼႃႇ။ 1661 5 ၼႆႉ 5 ၼႆႉ ၸပ်းသင်ၵေႃႈ လီၶႃႈ ႁႂ်ႈပဵၼ်တူဝ် 5 ၼေႃႈ။ 95 59 ၼႆၵေႃႈလႆႈ 56 65 ၼႆၵေႃႈလႆႈ 45 54 ၼႆၵေႃႈလႆႈ။ ပွင်ႇဝႃႈ ၵဵပ်းငိုၼ်းလႆႈၵၼ်ၼႃႇ ၵဵပ်းငိုၼ်းလႆႈလီၶႃႈဢေႃႈ ၼႃႇ ၵဵပ်းငိုၼ်းလႆႈ ႁွမ်ငိုၼ်းလႆႈ။ ၵူၺ်းၵႃႈ ၼမ်ႇပၢတ်ႈၽူင်းၼႆႉ ႁႂ်ႈမီးသုၼ်တူဝ်လဵဝ်ဝႆႉၶႃႈၼႃႇ၊ သုၼ်ႁႂ်ႈမီးတူဝ်လဵဝ်ဝႆႉ။ ပေႃးဝႃႈသုၼ်ၼႆႉ တီႈလုင်းသြႃႇၶူးမိူင်းလီ ၵမ်းၵမ်းမႃးလၢတ်ႈဝႃႈ သုၼ်ႁႂ်ႈမီးတူဝ်လဵဝ်ၼႆႉ သုၼ်ၼႆႉပဵၼ်ယေႃးၵႃႇၶႃႈ။ သုၼ်ၼႆႉႁဵတ်းႁႂ်ႈငိုၼ်းႁူဝ်ႈ၊ သုၼ်ၼႆႉႁဵတ်းႁႂ်ႈပဵၼ်တၢင်းပဵၼ်ၼမ် ယေႃးၵႃႇၼမ်၊ ပဵၼ်မရဵင်း ပဵၼ်ၼိူဝ်ႉငွၵ်ႈ ပဵၼ်ယွင်ႇၼႃႇ၊ သုၼ်ပဵၼ်ယေႃးၵႃႇ။ ၵွပ်ႈပိူဝ်ႈၸိူင်ႉၼၼ် ပိူဝ်းထူဝ်းၼႆႉ ႁႂ်ႈမီးသုၼ်တူဝ်လဵဝ်ဝႆႉၶႃႈ။ ပိူဝ်းထူဝ်း ႁႂ်ႈမီးသုၼ်တူဝ်လဵဝ်ဝႆႉၼႃႇ။ ပေႃးမီးသုၼ်တူဝ်လဵဝ်ၵေႃႈလီဢႃႉ။ ၼမ်ႇပၢတ်ႈၽူင်းၼႃႇ၊ ၼမ်ႇပၢတ်ႈၽူင်း ပိူဝ်းထူဝ်း မၢႆၽူင်းၼႆႉ သုၼ်ၼႆႉ ပေႃးၵႂႃႇၸပ်းၼိုင်ႈၼႆၵေႃႈ တူဝ်ၼိုင်ႈလူႉၵမ်းလဵဝ်၊ သုၼ်ၵႂႃႇၸပ်းသွင်ၼႆၵေႃႈ တင်းတူဝ်သွင်ၼၼ်ႉ လူႉၵမ်းလဵဝ်၊ သုၼ်ၵႂႃႇၸပ်းသၢမ်ၼႆၵေႃႈ တူဝ်သၢမ်ၼၼ်ႉ လူႉၵမ်းလဵဝ် လူႉၵမ်းလဵဝ်ၼႃႇ၊ လူႉၵႂႃႇ လူႉၵႂႃႇၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ် သုၼ်ၼႆႉ ၵႂႃႇၸပ်းသင်ၵေႃႈ ဢၼ်ၼၼ်ႉ တူဝ်ၼၼ်ႉ မီးၵႃႈၶၼ်ၼႃႇ။ သုၼ်ၼႆႉ မၼ်းမိူၼ်ၸိူင်ႉ ၸိူဝ်ႉယေႃးၵႃႇ၊ ၵႂၢမ်းတႆးပိူၼ်ႈဝႃႈ ပဵၼ်ယဵၼ်းၼၼ်ႉၼႃႇ၊ ယဵၼ်းၼႃႇ။ ယေႃးၵႃႇယဵၼ်းၼႆႉ ပေႃးပဵၼ်မႃးၼႆၼႆႉ လၢမ်းၵႂႃႇ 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 ၼႃႇ၊ ယဵၼ်းၼႆႉ ၵိၼ်ၼိူဝ်ႉၵူၼ်းႁဝ်းဢႃႈ။ သုၼ်ၼႆႉ မိူၼ်ၸိူင်ႉယဵၼ်းၼၼ်ႉၼႃႇ။ ပေႃးၵႂႃႇမီးၵႃႈလႂ်ၵေႃႈ ၶူပ်းပိူၼ်ႈၵႂႃႇတိၵ်းတိၵ်း၊ မၼ်းႁဵတ်းႁႂ်ႈလူႉလႅဝ်တိၵ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းပိူဝ်းထူဝ်း ၼႂ်းပိူဝ်းထူဝ်းရသပ်း ၼႂ်းမၢႆၽူင်း ၼႂ်းၼမ်ႇပၢတ်ႈၽူင်းၸဝ်ႈၵဝ်ႇၼၼ်ႉ သုၼ်ႁႂ်ႈမီးတူဝ်လဵဝ်ဝႆႉၶႃႈၼေႃႈ။ သုၼ်ႁႂ်ႈမီးတူဝ်လဵဝ်ဝႆႉၼႃႇ။ သုၼ်ႁႂ်ႈမီးတူဝ်လဵဝ်ဝႆႉၶႃႈ။ တူၺ်းၵူႈၵေႃႉၵူႈၵူၼ်းၶႃႈ။ ပေႃးၶႂ်ႈၸႂ်ႉမၢႆၽူင်းဢၼ်မီးငိုၼ်းၼႆၵေႃႈ တူဝ်ငိုၼ်းမၼ်း ႁႂ်ႈမီးၼႂ်းၼမ်ႇပၢတ်ႈၽူင်းႁဝ်းၼႃႇ။ ပေႃးတူဝ်ၸိူဝ်းၼႆႉ ယူႇၼႂ်းၼမ်ႇပၢတ်ႈၽူင်းႁဝ်းၼႆ မီးငိုၼ်းၼမ်ၶႃႈ။ 3663 ၼႃႇ၊ 639 ၼႃႇ၊ 639၊ 936၊ 969၊ 464၊ 464၊ 646၊ 5665၊ 2882၊ 789၊ 7887။ ၸိူဝ်းၼႆႉပဵၼ်တူဝ်မီးငိုၼ်းမူတ်းၶႃႈ။ တူဝ်မီးငိုၼ်းၵူႈတူဝ်ၶႃႈၼႆႉ၊ မီးငိုၼ်းၵူႈတူဝ်။ ပေႃးဝႃႈတူဝ်ၸိူဝ်းၼႆႉယူႇၼႂ်းၼမ်ႇပၢတ်ႈၽူင်းၼႆႉ မီးငိုၼ်းတႄႉတႄႉၶႃႈ။ ၵူၺ်းၵႃႈ ၼမ်ႇပၢတ်ႈၽူင်းၼႆႉ လူဝ်ႇႁႂ်ႈမႅၼ်ႈတီႈမၼ်းၼႃႇ၊ လူဝ်ႇႁႂ်ႈမႅၼ်ႈတီႈဝၢင်းမၼ်း။ ပေႃးဝႃႈမၼ်းမႅၼ်ႈတီႈဝၢင်းၼႆၵေႃႈ ႁႅင်းမၼ်းၵေႃႈၸွႆႈၵူၼ်းႁဝ်း။ ပေႃးပိၼ်ႈၽူၼ်ၼႆၵေႃႈ မၼ်းတေဢမ်ႇမီးႁႅင်းၼၼ်ႉၼႃႇ။ မိူၼ်ၼင်ႇၵႂၢမ်းတႆးႁဝ်းဝႃႈ ႁၵ်ႉမူတ်းၸႂ်ၼႆဝႃႈ။ ႁၵ်ႉမူတ်းၸႂ်ၼႆ ပွင်ႇဝႃႈ ႁၵ်ႉတႄႉတႄႉ၊ ႁၵ်ႉတင်းတူဝ်တင်းၸႂ်ၼေႃႈ၊ ႁၵ်ႉမူတ်းၸႂ်ၼႃႇ။ ဢၼ်ၼၼ်ႉ တူဝ်ၼမ်ႇပၢတ်ႈ ၼမ်ႇပၢတ်ႈၽူင်းၼၼ်ႉ ၵူၺ်းၵႃႈ တေလႆႈယူႇႁႂ်ႈမႅၼ်ႈတီႈၶႃႈၼေႃႈ၊ ႁႂ်ႈမႅၼ်ႈတီႈ။ ပေႃးမႅၼ်ႈတီႈ ၸင်ႇၵွႆႈၸႂ်ႉလႆႈ။ ပေႃးမၼ်းဢမ်ႇမႅၼ်ႈတီႈ ပေႃးၼႆၵေႃႈ ပဵၼ်သင်ၼႆၼႆႉ ပိၼ်ႈၽူၼ်ပႅတ်ႈ ပဵၼ်ၸႂ်မူတ်းႁၵ်ႉၼႆဝႃႈ၊ ၸႂ်မူတ်းႁၵ်ႉ။ ပေႃးၸႂ်မူတ်းႁၵ်ႉၼႆၵေႃႈ ဢမ်ႇၶႂ်ႈႁၼ်ဢဝ် ဢိမ်ႇဢဝ် ၸၢၼ်ႈဢဝ် ပိူဝ်ႇဢဝ် ၼႃႇ၊ ဢိမ်ႇဢဝ် ၸၢၼ်ႈဢဝ် ပိူဝ်ႇဢဝ်ၼႆ ၸႂ်မူတ်းႁၵ်ႉ။ ၵွပ်ႈပိူဝ်ႈၸိူင်ႉၼၼ် ပေႃးတေသိုဝ်ႉပိူဝ်းထူဝ်း လူဝ်ႇလႆႈထၢမ်ၵူၼ်းႁူႉၶႃႈ၊ ထၢမ်ၵူၼ်းႁူႉ ၸင်ႇၵွႆႈသိုဝ်ႉၼႃႇ။ မိူၼ်ၸိူင်ႉၼင်ႇ မဵတ်ႉတႃႇမႁႃႇၼိယုမ် မဵတ်ႉတႃႇလူင်ၼႃႇ၊ မဵတ်ႉတႃႇ 528၊ မဵတ်ႉတႃႇ 528 ၽီႁၼ်ၽီႁၵ်ႉ ၵူၼ်းႁၼ်ၵူၼ်းႁၵ်ႉၼႃႇ။ ဢၼ်ၼၼ်ႉ 624426၊ 624426 ၼႆႉ မဵတ်ႉတႃႇလီ ဢၸုၼ်းလီ။ ၵူၺ်းၵႃႈ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈထူဝ်းမႃးထၢမ်ၶႃႈ ၵေႃႈထူဝ်းမႃးထၢမ်လႆႈ ၵူႈၶိင်ႇၵူႈယၢမ်းၶႃႈၼႃႇ။ ၶႃႈတေလၢတ်ႈၼႄဝႃႈ သိုဝ်ႉၸိူင်ႉႁိုဝ်လီ ၸိူင်ႉႁိုဝ်လီ ၸိူင်ႉႁိုဝ်ဢမ်ႇလီၼႆ ၼမ်ႇပၢတ်ႈၽူင်းဢၼ်ၸႂ်ႉဝႆႉၼၼ်ႉၵေႃႈ ထူဝ်းမႃးထၢမ် ၸွင်ႇလီဢမ်ႇလီ။ ပေႃးလီၵေႃႈ ၸႂ်ႉတေႃႇၵႂႃႇ၊ ပေႃးဢမ်ႇလီၵေႃႈ ဢဝ်ပႅတ်ႈႁေၶႃႈၼေႃႈ။ မႃးတွၼ်ႈတၢင်းႁူႉ ၽၢႆႇတူၺ်းၼမ်ႇပၢတ်ႈၽူင်း ၵူႈၵေႃႉၵူႈၵူၼ်းၶႃႈ။ ပိူဝ်းထူဝ်းၶႃႈၼႆႉ ထူဝ်းႁႃၶႃႈ 093 789 9159 ၼႃႇ၊ 093 789 9159 ထူဝ်းမႃးႁႃၶႃႈလႆႈၶႃႈ။ ၶႃႈယူႇတီႈၵဵင်းမႆႇၼႃႇ၊ ယူႇၵဵင်းမႆႇ ယူႇတီႈဝတ်ႉပႃႇပဝ်ႉ ၵဵင်းမႆႇၼႃႇ၊ ထူဝ်းမႃးထၢမ်လႆႈဢႃႈ။ ထူဝ်းမႃးလႆႈ ထူဝ်းမႃးလႆႈ ၵူႈၶိင်ႇၵူႈယၢမ်းၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼႃႇ။ မိူဝ်ႈၼႆႉ တႆးၵေႃႉတွၼ်ႈသိူဝ်မႂ်ႇလႄႈ ၼုင်ႈမႃး ၼုင်ႈမႃး ၶွပ်ႈၶုၼ်းတႆးၵေႃႉၼႃႇ၊ ၶွပ်ႈၶုၼ်းတႆးၵေႃႉႁၵ်ႉ တွၼ်ႈမႃးသိူဝ်မႂ်ႇ။ သိူဝ်မႂ်ႇ ႁဵတ်းမႂ်ႇ ႁဵတ်းႁင်းၵူၺ်းၶဝ် တႆးၵေႃႉႁဵတ်းတွၼ်ႈႁႃႉၼႆႉ ၶွပ်ႈၶုၼ်းၼႃႇ တီႈတွၼ်ႈသိူဝ်မႂ်ႇၶႃႈ၊ ၶွပ်ႈၶုၼ်းၶႃႈ။ ၶွပ်ႈၶုၼ်းၵူႈၵေႃႉၵူႈၵူၼ်း ၶွပ်ႈၶုၼ်းၽူႈထွမ်ႇငိၼ်းသဵင်ၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၶုၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။